သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 12 ပီ 2021 ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉသွင်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉႁဝ်းၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ငဝ်းလၢႆးၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈၼႂ်းမိူင်းထႆး ဝၼ်းမိူဝ်ႈၼႆႉၶႃႈၼေႃႈ တေႃႇထိုင်ဝၼ်းမိူဝ်ႈၼႆႉ တၢင်းပဵၼ်ၶူဝ်ႇဝိတ်ႉ 19 သၢႆၸိူဝ်ႉၽၼ်းမႂ်ႇၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းယဝ်ႉ သၢမ်ၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်တၢင်းသုတ်းတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ တီႈမိူင်းထႆးၶႃႈၼေႃႈ ၼႂ်းပီ 2021 ၼႆႉ သင်ၶတႆး လုၵ်ႈႁဵၼ်းၸၼ်ႉၸွမ် တေႁပ်ႉၸုမ်ႈၶူး 10 ၸဝ်ႈၼႆၶႃႈ။ ဝၼ်းထီႉ 6 လိူၼ်ထူၼ်ႈ 12 ပီ 2021 ပူၼ်ႉမႃးၼႆႉ ယူႇတီႈလုၵ်ႈႁဵၼ်းတႆး ၸဵမ်သင်ၶၸဝ်ႈလႄႈ ၵူၼ်းႁိူၼ်း ၶဝ်ႈၽိုၵ်းႁပ်ႉၸုမ်ႈၶူး တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ဝတ်ႉသူၼ်တွၵ်ႇ ဝဵင်းၵဵင်းမႂ်ႇ မိူင်းထႆး ၸိူဝ်းႁဵၼ်းယဝ်ႉၸၼ်ႉ BA MA လႄႈ PhD ၸိူဝ်းၼႆႉ တင်းသဵင်ႈတင်းမူတ်း မီး 10 တူၼ် 10 ၵေႃႉ ဝႃႈၸိူင်ႉၼႆၶႃႈ။ ၸဝ်ႈၶူးလၢဝ်လႅင်း ႁူဝ်ပဝ်ႈလုၵ်ႈႁဵၼ်းသင်ၶတႆး ၸၼ်ႉၸွမ်မႁႃႇၸုလႃးလူင်းၵွၼ်း ဝဵင်းၵဵင်းမႂ်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ပီၼႆႉ သင်ၶၸဝ်ႈလႄႈ ၵူၼ်းႁိူၼ်း ႁူမ်ႈၵၼ်ၶဝ်ႈႁပ်ႉၸုမ်ႈၶူး တင်းသဵင်ႈတင်းမူတ်း တေမီး 10 တူၼ် 10 ၵေႃႉၼႆၶႃႈ။ တေလႆႈဝႃႈ သင်ၶၸဝ်ႈႁႄႉ ၵူၼ်းႁိူၼ်းႁႄႉ ႁူမ်ႈၵၼ် တေပဵၼ်ၵႂႃႇ 10 ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼႂ်းၼၼ်ႉ သင်ၶၸဝ်ႈ ႁူၵ်းတူၼ်လႄႈ ၵူၼ်းႁိူၼ်း ႁူၵ်းၵေႃႉၼႆၶႃႈ။ မိူဝ်ႈဝၼ်းထီႉ 6 ပူၼ်ႉမႃးၼၼ်ႉ ပဵၼ်ဝၼ်းၽိုၵ်းႁပ်ႉ တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ဝတ်ႉသူၼ်တွၵ်ႇ ဝႃႈၼႆဢေႃႈ။ ၼႂ်းလုၵ်ႈႁဵၼ်းဢၼ်တေႁပ်ႉၸုမ်ႈ 10 တူၼ် 10 ၵေႃႉၼႆႉၶႃႈၼႃႇ ဢၼ်လႆႈႁပ်ႉၸုမ်ႈၶူးၸၼ်ႉ BA မီးပႅတ်ႇၶႃႈ MA သမ်ႉၼိုင်ႈ PhD ၼိုင်ႈ ဝႃႈၼႆၶႃႈဢေႃႈ။ ၸဝ်ႈၶူးလၢဝ်လႅင်း တိုၵ်းသူၼ်းလၢတ်ႈၼႄဝႃႈ ယၢမ်းလဵဝ်ပဵၼ်ၵၢပ်ႈပၢၼ်ႁဵၼ်းႁူႉလိၵ်ႈလၢႆးလႄႈ လွင်ႈၼႆႉပဵၼ်လွင်ႈယႂ်ႇသေပိူၼ်ႈ။ သင်ဝႃႈႁဵၼ်းႁူႉမေႃလိၵ်ႈလၢႆးၼႆ လွင်ႈၶဝ်ႈၵႄႈဢွၵ်ႇၵၢင်ၵူၼ်းတင်းၼမ်ၵေႃႈ တေလႆႈဝႃႈ သင်ဝႃႈႁဝ်းၶႃႈဢမ်ႇမေႃလိၵ်ႈလၢႆးပေႃးၼႆၸိုင် လွင်ႈၶဝ်ႈၵႄႈဢွၵ်ႇၵၢင်ပိူၼ်ႈၵေႃႈ တေယၢပ်ႇၵႂႃႇပိူၼ်ႈၼႆလႄႈ တိုၵ်းသူၼ်းထိုင်ၵူၼ်းၼုမ်ႇလႄႈ သင်ၶၸဝ်ႈႁဝ်းၶႃႈ ၵူႈၵေႃႉၵူႈတူၼ် ၵူႈၸဝ်ႈၵူႈတီႈၵူႈတၢင်း ႁႂ်ႈၶတ်းၸႂ်ၶဝ်ႈသွၼ်ႁဵၼ်းလိၵ်ႈလၢႆးၵၼ်ၼမ်ၼမ် ဝႃႈၸိူင်ႉၼင်ႇၼႆၶႃႈ။ ပေႃးဝႃႈထိုင်မႃးၼႂ်းဝၼ်းထီႉ 11 ထိုင် 12 လိူၼ်ထူၼ်ႈ 12 ပီ 2021 ၼႆႉ ယူႇတီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ဝင်းၼွႆႉ ဢယုထယႃး မိူင်းထႆး တေၸတ်းႁဵတ်းပၢင်ႁပ်ႉၸုမ်ႈၶူးပဵၼ်တၢင်းၵၢၼ်ယႂ်ႇလူင်။ ၸိူဝ်းဢၼ်ႁဵၼ်းယဝ်ႉၸၼ်ႉၸွမ်မႁႃႇၸုလႃးလူင်းၵွၼ်း ၼႂ်းမိူင်းထႆးတင်းမူတ်း တေလႆႈၵႂႃႇႁပ်ႉၸုမ်ႈၶူးၵၼ်တီႈၼၼ်ႈၼႆၶႃႈဢေႃႈ။ ၼႂ်းပီၼႆႉ လုၵ်ႈႁဵၼ်းတႆး သင်ၶတႆး လႄႈတင်းၵူၼ်းႁိူၼ်း ဢၼ်တိုၵ်ႉႁဵၼ်းဝႆႉၸၼ်ႉ BA MA လႄႈ PhD ၼႂ်းၸၼ်ႉၸွမ်ၸုလႃးလူင်းၵွၼ်း တီႈဝတ်ႉသူၼ်တွၵ်ႇၼႆႉ မီး 30 ပၢႆ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈသေ ၵမ်းၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇ ၵၢၼ်ႁဵၼ်းၵၢၼ်သွၼ် တီႈၼႂ်းမိူင်းတႆးႁဝ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တီႈၼႂ်းမိူင်းတႆးႁဝ်းၶႃႈၼႆႉ ႁူင်းႁဵၼ်းၵေႃႈတႄႇပိုတ်ႇယဝ်ႉၶႃႈၼေႃႈ။ ၽၢႆႇၼိုင်ႈၵေႃႈ တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈသမ်ႉၽႄႈလၢမ်းႁဵတ်းၼႆၶႃႈ။ ႁူင်းႁဵၼ်းၸၼ်ႉသုင်တီႈမိူင်းၵိုင်ၶႃႈၼေႃႈ ၸႅၵ်ႇၽႄၶၢဝ်းယၢမ်းႁဵၼ်းလိၵ်ႈပဵၼ်သွင်ၶၢဝ်းၼႆၶႃႈဝႃႈ။ တႄႇဢဝ်ဝၼ်းထီႉ 6 လိူၼ်ထူၼ်ႈ 12 ပီ 2021 ဝၼ်းၸၼ်ၼႆႉမႃး ႁူင်းႁဵၼ်းၸၼ်ႉသုင် ၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်း ၸႅၵ်ႇၽႄၶၢဝ်းယၢမ်းပဵၼ်သွင်တွၼ်ႈသွင်ၶၢဝ်းသေ ၸိူဝ်းဢၼ်ယူႇၸၼ်ႉၵၢင်တႄႉၵေႃႈ ၶိုၼ်ႈတွၼ်ႈၵၢင်ၼႂ်၊ ၸိူဝ်းဢၼ်ယူႇၸၼ်ႉငဝ်ႈမူႇလႃႉ တင်းၸၼ်ႉသုင်တႄႉၵေႃႈ ၶိုၼ်ႈတွၼ်ႈဝၢႆးဝၼ်း ဝႃႈၸိူင်ႉၼႆဢေႃႈ။ မႄႈလုၵ်ႈႁဵၼ်းၶႃႈ မိူင်းၵိုင် လၢတ်ႈတီႈၽူႈတွႆႇႁွၵ်ႈဝႃႈ တႄႇဢဝ်ဝၼ်းၸၼ်ၼႆႉမႃး တီႈႁူင်းႁဵၼ်းၸၼ်ႉသုင်ၼႆႉ ၸႅၵ်ႇၽႄၶၢဝ်းယၢမ်းပဵၼ်သွင်ၶၢဝ်း တွၼ်ႈၵၢင်ၼႂ်လႄႈတင်းတွၼ်ႈဝၢႆးဝၼ်း ယွၼ်ႉဝႃႈလုၵ်ႈႁဵၼ်းၼမ်လႄႈ ၵူဝ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဝႃႈၼႆဢေႃႈ။ တွၼ်ႈၵၢင်ၼႂ်တႄႉၵေႃႈ ပဵၼ်ၸၼ်ႉၵၢင်၊ တွၼ်ႈဝၢႆးဝၼ်းသမ်ႉ ပဵၼ်ၸၼ်ႉငဝ်ႈမူႇလႃႉ လႄႈတင်းၸၼ်ႉသုင် ဝႃႈၸိူင်ႉၼႆၶႃႈ။ ၶၢဝ်းယၢမ်းတွၼ်ႈၵၢင်ၼႂ်သမ်ႉ တႄႇဢဝ် 7 မူင်းၶိုင်ႈ တေႃႇပေႃးထိုင် 11 မူင်းၶိုင်ႈ ၵၢင်ဝၼ်း။ ၶၢဝ်းယၢမ်းတွၼ်ႈဝၢႆးဝၼ်းသမ်ႉ တႄႇဢဝ် 12 မူင်းၶိုင်ႈ တေႃႇထိုင် 4 မူင်းၶိုင်ႈ။ ၵူၺ်းၵႃႈဝႃႈ တၢင်ႇႁူင်းႁဵၼ်းတႄႉၵေႃႈ ဢမ်ႇၸႅၵ်ႇၽႄၶၢဝ်းယၢမ်းၸိူင်ႉၼႆ၊ ပူင်သွၼ်ၵႂႃႇတင်းဝၼ်းမိူၼ်ၵဝ်ႇၵူၺ်းၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 11 ပီ 2021 ပူၼ်ႉမႃးၼႆႉ တီႈႁူင်းႁဵၼ်းၸၼ်ႉသုင်မိူင်းၵိုင်ၼႆႉ ၵူတ်ႇထတ်းထူပ်းႁၼ်လုၵ်ႈႁဵၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ပဵၼ်လၢႆလၢႆၵေႃႉ။ တီႈႁူင်းႁဵၼ်းၸၼ်ႉသုင်ၵိင်ႇၽႄ မၢၼ်ႈႁၢတ်ႇၵေႃႈၺႃး ၵူၺ်းၵႃႈဝႃႈ ႁူင်းႁဵၼ်းတႄႉၵေႃႈဢမ်ႇပိၵ်ႉ ပိုတ်ႇသွၼ်ၶိုၼ်းမႃး ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ မေႃသွၼ်ၼႂ်းၸႄႈတွၼ်ႈၶႃႈ မေႃသွၼ်ၼႂ်းၸႄႈတွၼ်ႈလွႆလႅမ် ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်ၶဝ်ၸႂ်ႉပိုတ်ႇႁူင်းႁဵၼ်းၶိုၼ်းမႃး ၼႂ်းၶၢဝ်းတၢင်းလိူၼ်ပၢႆၼႆႉ တီႈတႄႉၼႆႉ ၶဝ်ၵေႃႈပိုတ်ႇဢဝ်ၼႃႈဢဝ်တႃမၼ်းၸိူင်ႉၼၼ်ၵူၺ်း ၼႄလွင်ႈဝႃႈ ၶဝ်ထိင်းမိူင်းလႆႈယဝ်ႉၼႆၼၼ်ႉၵူၺ်း။ ၽူႈၵွၼ်းႁူင်းႁဵၼ်းယင်းလၢတ်ႈဝႃႈ တႃႇတေသွၼ်လိၵ်ႈ တႃႇတေမေႃလိၵ်ႈၼႆႉ ဢမ်ႇၸႂ်ႈပိူင်လူင်။ ပိူင်လူင်ၼႆႉ မၼ်းပဵၼ်တႃႇႁႂ်ႈၼႄဝႃႈ ၶဝ်ဢဝ်ႁူမ်ႇလူမ်ႈပၼ်လုၵ်ႈႁဵၼ်းလႆႈယူႇၼႆၼၼ်ႉၵူၺ်း။ ၵွပ်ႈၼႆ ၶဝ်ၵေႃႈယိပ်းၵွင်ႈၵၢင်ႇၼေႃႈ ယိပ်းၵွင်ႈၵၢင်ႇမႃးပႂ်ႉတီႈၼႃႈႁူင်းႁဵၼ်း လုၵ်ႈႁဵၼ်းၵေႃႈမႃးဢမ်ႇၽဵင်ႇၵၼ်သေဝၼ်း ၵမ်ႈၽွင်ႈဝႃႈၵူဝ်ၶူဝ်ႇဝိတ်ႉ ၵမ်ႈၽွင်ႈဝႃႈၵူဝ်မၢၵ်ႇတႅၵ်ႇ မေႃသွၼ်ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၶႃႈဢေႃႈ။ တၢင်းပဵၼ်ၶူဝ်ႇဝိတ်ႉ-19 ၼႂ်းၸႄႈဝဵင်းမိူင်းၵိုင် ပွၵ်ႈၵမ်းသၢမ် ႁၢၼ်ႉတေႃႇထိုင်ဝၼ်းထီႉ 8 ၵေႃႈမိူဝ်ႈဝႃးၼႆႉၶႃႈၼေႃႈ ၵူတ်ႇထတ်းထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်း တင်းသဵင်ႈတင်းမူတ်းၼႆႉ မီးၵႂႃႇ 397 ၵေႃႉ လူႉတၢႆႁူၵ်းၵေႃႉ ယႃၶႅၼ်း 389 ၵေႃႉလႄႈ ဢၼ်တိုၵ်ႉယူတ်းယႃသွင်ၵေႃႉၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈၼႂ်းမိူင်းတႆးၼႆၶႃႈၼေႃႈ ငဝ်းလၢႆးၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၶႃႈ။ ပီႈၼွင်ႉႁဝ်းၶႃႈ လၢႆလၢႆၵေႃႉၵေႃႈ တေၶႂ်ႈႁူႉၶႃႈၼေႃႈဝႃႈ ငဝ်းလၢႆးၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၼႂ်းမိူင်းတႆး ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ် လီလႆႈမႆႈၸႂ်ၸိူင်ႉႁိုဝ် ၸွင်ႇမၼ်းပၢႆႈယွမ်းႁႃႉ ၸိူဝ်းဢၼ်ဢမ်ႇပႆႇလႆႈသမ်ႉယႃႈယႃႁႄႉၵင်ႈၼၼ်ႉ သမ်ႉတေလႆႈၵႂႃႇသမ်ႉ တေလႆႈၸိူင်ႉႁိုဝ်ၼေႃႈ ပေႃးဢမ်ႇသမ်ႉ သမ်ႉတေပဵၼ်ၸိူင်ႉႁိုဝ် ယႃႈယႃႁႄႉၵင်ႈၼၼ်ႉ မၼ်းပဵၼ်ၸိူင်ႉႁိုဝ်လႄႈ ၸိူဝ်းၼၼ်ႉၼႆ မိူဝ်ႈၽုၵ်ႈမႃးၼႆႉ ႁဝ်းၶႃႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉၶႃႈ။ ႁဝ်းၶႃႈတေႁူပ်ႉထူပ်းတွင်ႈထၢမ်ၾၢႆႇတူင်ႉၼိုင် ၽူႈတူင်ႉၼိုင်ၾၢႆႇပၢႆးယူႇလီ တီႈၼႂ်းမိူင်းတႆးၶႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈၼႃႈ။ ၶၢဝ်းယၢမ်းတႄႉၵေႃႈ တေပဵၼ် 10 မူင်းၵၢင်ၼႂ်တေၵႂႃႇ ပေႃးပဵၼ်မိူင်းႁဝ်းတႄႉၵေႃႈ တေပဵၼ် 9 မူင်းၶိုင်ႈတေၵႂႃႇၼႆၶႃႈ။ ၶႅၼ်းတေႃႈ ပႂ်ႉမုင်ႈမွင်းႁပ်ႉထွမ်ႇပၼ်ႁႅင်းသေၵမ်းၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ၵူႈၵေႃႉ တေႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉ ၶႅၼ်းတေႃႈၸွႆႈတဵၵ်း ၾေႃးလူဝ်း တိတ်းတၢမ်းဝႆႉသေၵမ်း လႄႈ ၼင်ႇႁိုဝ်ဢူၺ်းၵေႃႉဢူၺ်းသီႈႁဝ်းၶႃႈ ပေႃးတေလႆႈႁပ်ႉထွမ်ႇႁပ်ႉႁူႉၶၢဝ်ႇငၢဝ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။